တေႁဵတ်းၸိူင်ႉႁိုဝ် ႁႂ်ႈမေးသူ ဢမ်ႇၼၼ် ၵေႃႉႁၵ်ႉသူ မဝ်းၸွမ်းသူ ပေႃးဢမ်ႇငွၵ်ႈႁူဝ်လႆႈ။ ႁဝ်းမႃးထွမ်ႇတူၺ်းၸွမ်းၵၼ်ၶႃႈ။ ၶေႃႈမၢႆ 1 ၶၢဝ်းယၢမ်းမၼ်းၼွၼ်းၼၼ်ႉ ႁၢမ်ႈပုၵ်းမၼ်းပဵၼ်ဢၼ်ၶၢတ်ႇ၊ ပေႃးဝႃႈထိုင်ၶၢဝ်းယၢမ်းမၼ်းလႆႈတိုၼ်ႇႁင်းၵူၺ်း။ ၶေႃႈမၢႆ 2 မေႃႈၶဝ်ႈဝၢၼ်ႇၽၵ်းၵေႃႈ ယႃႇပေပၼ်မၼ်းလၢင်ႉ၊ ၵမ်းၵူဝ်မၼ်းဢမ်ႇမႅၼ်ႈၵၼ်တင်းၼမ်ႉယႃႈလၢင်ႉဝၢၼ်ႇသေလႄႈ တိၼ်မိုဝ်းမၼ်းပဵၼ်ၸဵပ်းပဵၼ်ယဵၼ်းမႃးၼႆ ၵမ်းတေမႃးမေႃးမႄးၸႂ်ႉႁႂ်ႈသူၵႂႃႇသိုဝ်ႉယႃႈပၼ်ထႅင်ႈ။ ၶေႃႈမၢႆ 3 ၶဝ်ႈၽၵ်းၵေႃႈ ယႃႇပေပၼ်မၼ်းၼိုင်ႈမၼ်းႁုင်၊ ၵမ်းၵူဝ်မၼ်းၶိုၼ်းထႅင်ႈလွင်ႈၼိုင်ႈၵေႃႈ ၵူဝ်ၾႆးမႆႈႁိူၼ်း။ ၶေႃႈမၢႆ 4 ႁိူၼ်းယေးၵေႃႈ ယႃႇပၼ်မၼ်းပတ်းမၼ်းထူ၊ ၵမ်းၵူဝ်တိၼ်မိုဝ်းမၼ်းဢမ်ႇမီးဢဵၼ်မီးႁႅင်း ပၼ်မၼ်းၼွၼ်းၵိၼ်ဝၢၼ်ႈၵိၼ်မိူင်းသေၵွၼ်ႇ၊ ၵမ်းၵူဝ်မၼ်းတၢႆၶႅင်တၢႆၽၢၵ်ႇ။ ၶေႃႈမၢႆ 5 မိူဝ်ႈမၼ်းလုၵ်ႉမႃးယဝ်ႉၵေႃႈ ႁႂ်ႈၵဵပ်းတူပ်ႉပၼ် သိူဝ်ႈၽႃႈသိူဝ်ႈၶူဝ်း ပၼ်မႄးႁဵတ်းသင်ၶႃႈၼႃႈ၊ ၵမ်းၵူဝ်မၼ်းဢမ်ႇမီးႁႅင်း။ ၵႃႈၼႆႉၵူၺ်းၵေႃႈ မၼ်းတေႁၵ်ႉလႄႈမဝ်းၸွမ်းသူ သမ်ႉပေႃးဢမ်ႇငွၵ်ႈႁူဝ်။ သင်ၸိူဝ်ႉဝႃႈ ၽႂ်တၢမ်းႁဵတ်းတူၺ်း မဝ်းႁႃႈလွင်ႈၼႆႉယဝ်ႉလႄႈ လႆႈၽွၼ်းလီယူႇၵေႃႈၼႆၸိုင် ယႃႇလိုမ်းမႃးၶွမ်ႇမႅၼ်ႉၶႃႈၼႃႈ။